ဢေႃႈၶႃႈ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းသူင်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ၼူတ်ႉပုၵ်ႉၼႆႉၶႃႈၼေႃႈ ဢေႇသိူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လုၵ်ႈၵႃႉလၢတ်ႈဝႃႈ မၼ်းထိူင်းၼႆႉၶႃႈၼေႃႈ ပဵၼ် ဢေႇသိူဝ်ႇ ၼႆႉၶႃႈၼေႃႈ ဢေႇသိူဝ်ႇ သဝိပ်ႉ 3 ၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈၵႃႉလၢတ်ႈဝႃႈ မၼ်းထိူင်းၼႆႉၶႃႈၼေႃႈ ၶႂ်ႈမႃးလူင်းဝိၼ်းတူဝ်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ မၼ်းပဵၼ်ဝိၼ်းတူဝ်းတႄႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းဢမ်ႇၶႂ်ႈလူင်းမႂ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းၶဝ်လူင်း ဢမ်ႇၸႂ်ႈဝိၼ်းတူဝ်းတႄႉၼႆႉၶႃႈၼေႃႈ မၼ်းလီသေလၢႆဝိၼ်းတူဝ်းတႄႉ တီႈပိူၼ်ႈလႆႈလူင်းမႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝိၼ်းတူဝ်းၶွင်ၶဝ် မၼ်းပဵၼ်ၶွင်တႄႉမၼ်းယူႇၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ ႁဝ်းၶႃႈၵေႃႈ တဵၵ်းတီႈ My Computer This PC ၼႆႉၶႃႈၼေႃႈ တဵၵ်းၶႂႃၼႆႉၶႃႈ ယဝ်ႉၵေႃႈ ၶဝ်ႈၵႂႃႇတီႈ Properties ၼႆႉၶႃႈၼေႃႈ။ ဢေႃႈၶႃႈ Properties ၼႆႉၶႃႈၼေႃႈ ဢၼ်ၼႆႉၵေႃႈၼႆႉၶႃႈၼေႃႈ Windows is activated ၼႆႉၶႃႈၼေႃႈ ဢၼ်ၼႆႉၵေႃႈ ၶႃႈလႆႈၸႅတ်ႈတူၺ်းၼႆႉၶႃႈၼေႃႈ ပဵၼ်ဝိၼ်းတူဝ်းၶွင်တႄႉၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ် ၶႃႈၵေႃႈ ဢမ်ႇၶႂ်ႈၵႂႃႇယႃႉပရူဝ်ႇၵရႅမ်ႇၶဝ်ၼႆႉၶႃႈၼေႃႈ ၶဝ်ဝႃႈမၼ်းထိူင်းၼႆ တူၺ်းတီႈတႄႉၵေႃႈ ဢမ်ႇပေႃးထိူင်းၵႃႈႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၶေႃႈမုၼ်းတင်းၼမ်တင်းလၢႆယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေထိူင်းဢိတ်းဢိတ်းဢီႈၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် ဝိၼ်းတူဝ်းတႄႉ မၼ်းပေႃးတေဢမ်ႇႁၢႆသေ ယဝ်ႉၵေႃႈ ၶိူင်ႈမၼ်းတေဝႆးၶိုၼ်ႈမႃးၼၼ်ႉၼႆႉၶႃႈၼေႃႈ ၶႃႈၵေႃႈတေႁဵတ်းၵၢၼ် ရီႇသႅတ်ႉၶိူင်ႈၼႆႉၶႃႈၼေႃႈ မိူၼ်ႁဝ်းလၢင်ႉၶိူင်ႈၾူၼ်းႁဝ်းၶႃႈဝႃႈသင်ၶဝ်ၸိူဝ်းၼႆႉၶႃႈၼေႃႈ ၾႅတ်ႉထရီႇရီႇသႅတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေႁဵတ်းၵၢၼ် ရီႇသႅတ်ႉၼႆႉၶႃႈၼေႃႈ ၶိူင်ႈၶွမ်းဢၼ်ၼႆႉ ႁႂ်ႈမၼ်းမိူၼ်မိူဝ်ႈႁဝ်းသိုဝ်ႉမႃးၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဝိၼ်းတူဝ်း 10 ၼႆႉၶႃႈၼေႃႈ တီႈတႄႉႁဝ်းၶႃႈ ဢမ်ႇၸမ် ဢမ်ႇလူဝ်ႇလူင်းဝိၼ်းတူဝ်းမႂ်ႇ လၢင်ႉတင်းမူတ်းၵေႃႈလႆႈယူႇၼႆႉၶႃႈၼေႃႈ။ ႁဝ်းၶႃႈ ရီႇသႅတ်ႉၶိူင်ႈၸိူဝ်းၼၼ်ႉၵေႃႈ တေႁဵတ်းႁႂ်ႈၶိူင်ႈမၼ်း မဝ်လူင်းသေ ဝႆးၶိုၼ်ႈမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးႁဵတ်းတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ဝိၼ်းတူဝ်းၵွပ်ႉတႄႉၵေႃႈ ၵွပ်ႉပီႇတႄႉၵေႃႈ ၶႃႈလူင်းဝိၼ်းတူဝ်းမႂ်ႇသေ ပဵၼ်ပၼ်ၶဝ်ယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ သေလၢႆဝိၼ်းတူဝ်းတႄႉၶွင်ၶဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈလူင်းယဝ်ႉ မၼ်းဢမ်ႇၸႂ်ႈၶွင်တႄႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမီးၽႅၼ်ႇတႄႉလူင်းပၼ်ပိူၼ်ႈတႄႉၵေႃႈ တေလီၼႆႉၶႃႈၼေႃႈ။ ၵူၺ်းၵႃႈ တေလႆႈသိုဝ်ႉဢဝ်ၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးရီႇသႅတ်ႉ ႁႂ်ႈမၼ်းမိူၼ်ဢၼ်မႂ်ႇၶိုၼ်ႈမႃးၼႆႉၶႃႈၼေႃႈ။ ယဝ်ႉၵေႃႈ တေပဵၼ်ဝိၼ်းတူဝ်းၶွင်တႄႉၶွင်ၵဝ်ႇမၼ်းယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ႁဝ်းၶႃႈၵေႃႈ မႃးတီႈၼႆႈၼႆႉၶႃႈၼေႃႈ။ တဵၵ်းတီႈတၢင်းတႂ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ သႅတ်ႉတိင်ႇၼႆႉၶႃႈၼေႃႈ။ ဢၼ်ၼႆႉ ၶေႃႈမုၼ်းၶႃႈလႆႈၵဵပ်းၵႂႃႇဝႆႉတီႈၼႂ်း ဒၢႆႉတီႇ ၼႆႉၶႃႈၼေႃႈ။ ဒၢႆႉတီႇမူတ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ဢေႃႈၶႃႈ မႃးတီႈ Update and Security ၼႆႉၶႃႈၼေႃႈ။ မႃးတီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈတေၵႂႃႇရီႇသႅတ်ႉၶိူင်ႈၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ တေမီးၶလိပ်ႉၵဵဝ်ႇၵပ်း IT မႃးတင်းၼမ်တင်းလၢႆၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈ Windows Update and Security ၼႆႉ မႃးၼႃႈတႃတီႈၼႆႈၼႆႉၶႃႈၼေႃႈ။ တီႈၼႆႈ ႁဝ်းၶႃႈၵေႃႈ မႃးတီႈ Recovery ၼႆႉၶႃႈၼေႃႈ။ မႃးတီႈ Recovery Mode ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးမႃးထိုင်တီႈၼႆႈၼႆႉၶႃႈၼေႃႈ ႁဝ်းၶႃႈၵေႃႈ လိူၵ်ႈတီႈ တၢင်းၼိူဝ်ၼႆႉ မၼ်းတေမီး Reset PC ယဝ်ႉၵေႃႈ Get Start ၼႆႉၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼႆ ၶႃႈတေဢဝ်တီႈ Advanced Setup ၼႆႉၶႃႈ Startup ၼႆႉၶႃႈၼေႃႈ။ ဢဝ်တီႈ Advanced တီႈၼႆႈၶႃႈၼေႃႈ။ ပေႃးတီႈၼႆႈၵေႃႈ ဢပ်ႉတဵတ်ႉလႆႈယူႇၼႆႉၶႃႈၼေႃႈ။ Remove temp and then reinstall Windows ၼႆႉၶႃႈၼေႃႈ။ ဢေႃႈၶႃႈ It's not running well ၼႆႉၶႃႈၼေႃႈ။ Reset ၼႆႉၶႃႈၼေႃႈ။ ယဝ်ႉၵေႃႈ This let you choose to keep personal file ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢမ်ႇၶႂ်ႈၵဵပ်းသင်ၼႆၵေႃႈ လႆႈယူႇၼႆႉၶႃႈၼေႃႈ။ ၶဝ်ႈတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၶဝ်ႈတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၶႃႈဝႃႈတႄႉ တေဢဝ်တီႈတၢင်းတႂ်ႈၼႆႉ တေလီၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ လၢင်ႉမူတ်း တေလီၼႆႉၶႃႈၼေႃႈ။ ဢဝ်တီႈၼႆႈလီ။ ဢေႃႈၶႃႈ ပေႃးတီႈတႄႉ ႁဝ်းၶႃႈၵေႃႈ လိူၵ်ႈတၢင်းတႂ်ႈၼႆႉ သတၢတ်ႉဢပ်ႉ ၼႆႉၵေႃႈလီၼႆႉၶႃႈၼေႃႈ။ ၵူၺ်းၵႃႈ ၶိူင်ႈဢၼ်ၼႆႉၶႃႈ မၼ်းပေႃးၼၵ်းၵႃႈႁိုဝ်ၼႆႉၶႃႈၼေႃႈ။ ၶႃႈၵေႃႈတေဢဝ်တီႈ Get Start တၢင်းၼိူဝ်ၼႆႉၼႆႉၶႃႈၼေႃႈ။ Reset this PC ၼႆႉၶႃႈၼေႃႈ။ ဢဝ်တီႈၼႆႈၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႂ်ႈႁႂ်ႈမူတ်းၵဵင်ႈၼႆၵေႃႈ ဢဝ်ၼႆႉၵေႃႈလႆႈၼႆႉၶႃႈၼေႃႈ။ တေလိုၵ်ႉၶဝ်ႈၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်တၢင်းၼိူဝ်ၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶိူင်ႈမၼ်းၵေႃႈ ဢမ်ႇပေႃးမီးသင်ၼမ်ၼႆႉၶႃႈၼေႃႈ။ ဢေႃႈၶႃႈ တေတဵၵ်းတီႈ Get Start တီႈၼႆႈၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ မၼ်းတေမီးဝႃႈ Choose an option ၼႆႉၶႃႈၼေႃႈ။ မၼ်းတေမီးဝႃႈ Keep my file ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး Remove everything ၼႆႉၶႃႈၼေႃႈ။ Keep my file တီႈၼႆႈၵေႃႈ မၼ်းၵေႃႈတေၵဵပ်းၾၢႆႇႁဝ်း မၢင်ၸိူဝ်းမၢင်ဢၼ်ဝႆႉပၼ်ၼႆႉၶႃႈၼေႃႈ။ ယဝ်ႉၵေႃႈ Remove all of your personal file, app and setting တင်းမူတ်း ဢၼ်ၼႆႉၵေႃႈ တေလၢင်ႉတင်းမူတ်းၼႆႉၶႃႈၼေႃႈ။ ၾၢႆႇၶွင်ႁဝ်းၼႆၶႃႈၼေႃႈ သုၼ်ႇတူဝ် ယဝ်ႉၵေႃႈ ဢႅပ်ႉ ယဝ်ႉၵေႃႈ ၵၢၼ်တင်ႈ ဢၼ်ႁဝ်းၶႃႈလႆႈတင်ႈဝႆႉတင်းမူတ်းၸိူဝ်းၼၼ်ႉၵေႃႈ တေထုၵ်ႇ လူပ်းလၢင်ႉဢွၵ်ႇၵႂႃႇၼႆၶႃႈၼေႃႈ။ ၶႃႈၵေႃႈတေလိူၵ်ႈဢၼ်ထီႉသွင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ this won't take long ၼႆၶႃႈၼေႃႈ တေၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၼႆႉ just remove your file and this is quicker and remove all file only from my drive ၼႆၶႃႈၼေႃႈ။ Windows is installed ၼႆၶႃႈၼေႃႈ။ ဢၼ်တီႈၼႆႈၼႆႉ ၶဝ်ႈၵႂႃႇတူၺ်းတီႈၼႆႈၼႆၶႃႈၼေႃႈ။ တီႈ the drive ၸိူဝ်းၼႆႉ just remove your file ၼႆၶႃႈၼေႃႈ။ ယဝ်ႉၵေႃႈ remove all file only from the drive where Windows install ဢဝ်ဢၼ်ၼႆႉၼႆၶႃႈၼေႃႈ။ Remove all file from all drive ဢၼ်ၼႆႉဢမ်ႇလႆႈၶႃႈၼေႃႈ။ မၼ်းတေၵႂႃႇလူပ်းလၢင်ႉပႃးတီႈ drive D ၼႆၶႃႈၼေႃႈ။ ဢၼ်ၼႆႉဢမ်ႇဢဝ်ၼႆၶႃႈၼေႃႈ။ ယဝ်ႉၵေႃႈ just remove your file quicker but less sure, less secure ဢၼ်ၼႆႉဢမ်ႇဢဝ်ၼႆၶႃႈၼေႃႈ။ ႁဝ်းၶႃႈဢမ်ႇပိုတ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶွၼ်ႇၾိူမ်ႇတီႈၼႆႈၼႆၶႃႈၼေႃႈ။ ဝႆႉပဵၼ် ဢွပ်ႉ ဢွပ်ႉ တင်းသွင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶွၼ်ႇၾိူမ်ႇၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉ ႁဝ်းၶႃႈၵေႃႈတဵၵ်း ၼႅၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈ we can reset your PC while it's running the battery on battery power ဢေႃႈ တီႈၼႆႈၼႆႉ မၼ်းတေဢမ်ႇပၼ်ႁဝ်းၶႃႈ ရီႇသႅတ်ႉၼႆ ႁဝ်းၶႃႈတေလႆႈသဵပ်ႇသၢႆ ၶျၢတ်ႉသွင်ႇၾႆးမၼ်းပၼ်ၼႆၶႃႈၼေႃႈ။ မၼ်းဢမ်ႇပၼ်ႁဝ်းၶႃႈ ရီႇသႅတ်ႉလူၺ်ႈ မၢၵ်ႇထၢၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၶႃႈ တိုၵ်ႉႁဵတ်းယူႇလႄႈ ရီႇသႅတ်ႉယူႇလႄႈ ယဝ်ႉၵေႃႈ ထၢၼ်ႇၾႆးမၼ်းမူတ်းၵႂႃႇၼႆ မၼ်းတေမီးပၼ်ႁႃၼႆၶႃႈၼေႃႈ။ ၶိူင်ႈမၼ်းၵေႃႈ ပွင်ႉၵၼ်ဝႆႉတီႈၼႆႈၼႆၶႃႈ။ ၶႃႈၵေႃႈတေၵႂႃႇႁႃသၢႆမႃးသဵပ်ႇၵွၼ်ႇၼႆၶႃႈၼေႃႈ။ တေသွင်ႇၾႆးမၼ်းၵွၼ်ႇၼႆၶႃႈ။ ဢေႃႈၶႃႈ တီႈၼႆႈၶႃႈၵေႃႈတေ သဵပ်ႇသၢႆမၼ်းၵွၼ်ႇၼႆၶႃႈၼေႃႈ။ မိူဝ်ႈၵႆႈၼႆႉ ၶႃႈဝႃႈ ၶႃႈႁဝ်းမၼ်ႈၸႂ်ဝႃႈ မၢၵ်ႇထၢၼ်ႇၶႃႈႁဝ်းသွင်ႇဝႆႉၼမ်ယူႇၼႆလႄႈ ၶႃႈဝႃႈတေ သဵပ်ႇသၢႆယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးပၼ်ႁႃၼႆၶႃႈၼေႃႈ။ ၵေႃႈၵႃႈလႆႈသဵပ်ႇသၢႆၾႆးပၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သဵပ်ႇယဝ်ႉၼႆၶႃႈၼေႃႈ။ တီႈၼႆႈၵေႃႈ ပရူဝ်ႇၵရႅမ်ႇမၼ်းၵေႃႈ တေၸႂ်ႉႁဵတ်းၵၢၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၵေႃႈ remove all personal file and user account on this PC ယဝ်ႉၵေႃႈ remove all any change make to setting ၼႆၶႃႈၼေႃႈ။ ယဝ်ႉၵေႃႈ remove app ဢဝ် ဢႅပ်ႉ ဢဝ် ပရူဝ်ႇၵရႅမ်ႇ ဢၼ်တီႈဢၼ်ဢမ်ႇမႃးၸွမ်း ဝိၼ်းတူဝ်းၼၼ်ႉၼႆၶႃႈၼေႃႈ။ တေဢဝ်ဢွၵ်ႇမူတ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈၵေႃႈ တဵၵ်း ရီႇသႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉပွႆႇမၼ်းႁဵတ်းၵၢၼ်ၵႂႃႇ ႁင်းၵူၺ်းမၼ်းၼႆၶႃႈၼေႃႈ။ တေႃႇပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၵေႃႈ မၼ်းတေရီႇသတၢတ်ႉၶိူင်ႈၵႂႃႇ ႁင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ယဵၼ်ယဵၼ်သေ ပႂ်ႉၼႆၶႃႈၼေႃႈ။ ၶႅၼ်းသေ ႁဝ်းၵႂႃႇလူင်း ဝိၼ်းတူဝ်းမႂ်ႇသေ ဢဝ် ဝိၼ်းတူဝ်းတႄႉမၼ်း လူႉလႅဝ်ၵႂႃႇၼႆၶႃႈၼေႃႈ။ ပေႃးႁဝ်းၶႃႈ ဢမ်ႇမီးၽႅၼ်ႇတႄႉမၼ်းၼႆၶႃႈၼေႃႈ မၼ်းတေယၢပ်ႇၼႆၶႃႈ။ ပေႃးဝႃႈႁဝ်းၶႃႈ ရီႇသႅတ်ႉဢဝ်ၸိူင်ႉၼႆ ၶိူင်ႈႁဝ်းၵေႃႈတေ ဝႆးၶိုၼ်ႈမိူၼ်ၵဝ်ႇ မိူၼ်မိူဝ်ႈႁဝ်းၵႂႃႇသိုဝ်ႉမႃး ယဝ်ႉၵေႃႈ ဢဝ်ဝိၼ်းတူဝ်းတႄႉႁဝ်းၵေႃႈ တေဢမ်ႇႁၢႆၼႆၶႃႈၼေႃႈ။ ႁဝ်းၵေႃႈ ဢပ်ႉတဵတ်ႉပရူဝ်ႇၵရႅမ်ႇႁဝ်းလႆႈတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၵေႃႈ ယႃႇလိုမ်းတဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ၼေႃႈ SK တႆး IT Channel ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ မီးသင်ၼႆၵေႃႈ တေဢဝ်ၶိုၼ်ႈမႃးပၼ်ယူႇ တႃႇသေႇၼႆၶႃႈၼေႃႈ။ ဢမ်ႇလိုမ်းၼႆၶႃႈၼေႃႈ။ ဢေႃႈၶႃႈ မၢင်ပွၵ်ႈၵေႃႈ ၵၢၼ်ယုင်ႈဢိတ်းၼိုင်ႈၵေႃႈ တေဢမ်ႇပေႃးတၼ်းဢဝ်ၶလိပ်ႉၶိုၼ်ႈၼမ်ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းၼႆၵေႃႈ တေၶတ်းၸႂ်ႁဵတ်းၶလိပ်ႉသေ ဢဝ်မႃးၶိုၼ်ႈပၼ် ဢူၺ်းၵေႃႉၶဝ် ပီႈပီႈၼွင်ႉၼွင်ႉ ၸိူဝ်းသူင်ၸႂ် ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆၶႃႈၼေႃႈ။ လဵပ်ႈႁဵၼ်းၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းၵေႃႈတေ ရီႇသတၢတ်ႉသေ ၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ Reset this PC ၼႆၶႃႈၼေႃႈ။ ၶႃႈ ပွႆႇမၼ်းႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ ဢမ်ႇလူဝ်ႇသုၵ်ႉယုင်ႈသင်ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ မၼ်းၵေႃႈတေၶိုၼ်ႈမႃး ၼိုင်ႈၵမ်း 1% 2% ၵႂႃႇတိၵ်းတိၵ်း တေႃႇပေႃးထိုင် ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵႂႃႇပႂ်ႉမႃးၼႆၶႃႈၼေႃႈ။ ၵေႃႈလႆႈ 37% ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ပၢၵ်ႇ 37 ၼႆၶႃႈၼေႃႈ။ ၵေႃႈပႂ်ႉတိၵ်းတိၵ်းၼႆၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆၶႃႈၼေႃႈ။ မၼ်းၵေႃႈတေယဝ်ႉႁင်းၵူၺ်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈဝႆးယူႇၼႆၶႃႈၼေႃႈ။ မၼ်းယူႇတီႈတၢင်းဝႆးတၢင်းထိူင်းၶွင် CPU ၶွင်ၶွမ်းႁဝ်းၶႃႈထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶွမ်းတူဝ်မႂ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးလႆႈ 41% ၼႆၶႃႈ။ ၵေႃႈလႆႈမႃး 83% ၼႆၶႃႈၼေႃႈ။ ႁူဝ်ပၢၵ်ႇ 83 ၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၵေႃႈ တေတဵမ်ပၢၵ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တၢမ်းၶၼ်ႈတွၼ်ႈမၼ်းၵႂႃႇလွႆးလွႆးၼႆၶႃႈၼေႃႈ။ မၼ်းၵေႃႈတေယဝ်ႉၼႆၶႃႈၼေႃႈ။ ပႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈတင်ႈထႅင်ႈသေဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃး 89% ၼႆၶႃႈၼေႃႈ။ ထႅင်ႈဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉမႃးတင်းႁိုင်ၼႆၶႃႈၼေႃႈ။ ၵေႃႈလႆႈမႃး 99% ၼႆၶႃႈၼေႃႈ။ ဢမ်ႇပေႃးဝႃႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈတၢင်းဝႆးတၢင်းထိူင်းၶွင်ၶွမ်းၼႆၶႃႈၼေႃႈ။ ပေႃးၶွမ်းဝႆးၵေႃႈ CPU မၼ်းႁဵတ်းၵၢၼ်ဝႆးၵေႃႈ တေၸိူဝ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶွမ်းထိူင်းၼႆၵေႃႈ တေႁိုင်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူႈပွၵ်ႈၼႆႉၵေႃႈ ၶႃႈတေၸႂ်ႉၶႃတင်ႈၵွင်ႈသေ ယဝ်ႉၵေႃႈတင်ႈၼႆၶႃႈၼေႃႈ။ မိူဝ်ႈၼႆႉ ၶႃတင်ႈမၼ်းႁၢႆၼႆၶႃႈၼေႃႈ။ ဢမ်ႇႁူႉၵေႃႈဝႆႉလႂ်ၼႆၶႃႈ။ ၵေႃႈၸႂ်ႉမိုဝ်းသေ ထၢႆႇၵႂႃႇၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆး reset Windows 10 ၼႆၶႃႈၼေႃႈ၊ လၢင်ႉၶိူင်ႈၼႆၶႃႈၼေႃႈ။ ဢမ်ႇလူဝ်ႇလူင်း Windows မႂ်ႇၼႆၶႃႈၼေႃႈ။ ၵေႃႈ ပေႃးႁဝ်းၶႃႈလူင်း Windows မႂ်ႇၼႆ Windows တႄႉ တီႈဢၼ်လူင်းဝႆႉယူႇၼႆႉၼႆႉ မၼ်းတေထုၵ်ႇလူပ်းၵႂႃႇသေ ယဝ်ႉၵေႃႈ တေဢဝ် Windows မႂ်ႇ တီႈဢမ်ႇၸႂ်ႈၶွင်တႄႉ မႃးတႅၼ်းတီႈၼႆ မၼ်းတေဢမ်ႇပေႃးၶႂ်ႈထုၵ်ႇမႅၼ်ႈၼႆၶႃႈၼေႃႈ၊ သေလၢႆ Windows တႄႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈလႆႈ reset ၶိူင်ႈဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၶႃႈ reset ၼႆၶႃႈ မၼ်းၵေႃႈတေမိူၼ်ၶွမ်းမႂ်ႇမႂ်ႇၼႆၶႃႈၼေႃႈ၊ တီႈႁဝ်းၶႃႈဢမ်ႇပႆႇလႆႈလူင်းသင်ၼၼ်ႉၼႆၶႃႈၼေႃႈ၊ တေမီးပရူဝ်ႇၵရႅမ်ႇ Windows မၼ်းလၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေၼၼ်ႉ ႁဝ်းၶႃႈၸင်ႇၵွႆႈမႃးလူင်း ပရူဝ်ႇၵရႅမ်ႇ တီႈဢၼ်လူဝ်ႇ Microsoft ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵမ် ႁူဝ်ပၢၵ်ႇတဵမ်ၼႆၶႃႈၼေႃႈ၊ ၶိူင်ႈမၼ်းၵေႃႈလပ်းၵႂႃႇၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈ ၶိူင်ႈမၼ်းတေၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Acer AMD Ryzen 5 ၼႆၶႃႈၼေႃႈ၊ Ryzen 5 Swift 3 ၼႆၶႃႈၼေႃႈ၊ ပဵၼ်တူဝ် 15 ၼိဝ်ႉၼႆၶႃႈၼေႃႈ။ ပေႃးပဵၼ်မၢင်တူဝ်ၵေႃႈ တေပဵၼ်တူဝ်လဵၵ်ႉၼႆၶႃႈၼေႃႈ၊ Swift 3 ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈၵႂႃႇထႅင်ႈၼႆၶႃႈၼေႃႈ၊ တေလႆႈပႂ်ႉႁႂ်ႈမၼ်းတဵမ်ပၢၵ်ႇမိူၼ်ၵၼ်ၼႆၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၼႆၶႃႈ၊ ပႂ်ႉမဵဝ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လႆႈ 2% ၼႆၶႃႈၼေႃႈ။ မၼ်းတေရီႇသတၢတ်ႉၵႂႃႇၶိူင်ႈၵႂႃႇၵမ်းၼိုင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ မၼ်းလပ်းၶိူင်ႈၵႂႃႇသေ တေၶိုၼ်းပိုတ်ႇၶိူင်ႈၶိုၼ်ႈမႃးထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လႆႈယူႇ 66% ၼႆၶႃႈၼေႃႈ။ မၼ်းတေလပ်းၶိူင်ႈမၼ်းၵႂႃႇ ရီႇသတၢတ်ႉၶိုၼ်ႈမႃးမႂ်ႇၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းၵၢၼ်တေႃႇၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ ယႃႇတူၵ်းၸႂ်ၼႆၶႃႈၼေႃႈ။ တီႈမၼ်းလပ်းၶိူင်ႈမၼ်းၵႂႃႇၼႆၶႃႈၼေႃႈ၊ ၶိူင်ႈမၼ်းတေရီႇသတၢတ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸူၼ်ၵႂႃႇမၼ်းပေႃးတေယဝ်ႉႁင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၼႆၶႃႈၼေႃႈ၊ just a moment ၼႆၶႃႈၼေႃႈ။ ထႅင်ႈၵမ်းၵေႃႈ မၼ်းၵေႃႈတေၶိုၼ်ႈမႃး ပဵၼ်ၼႃႈတၢင်ႇ Windows တီႈဢၼ် ရီႇသႅတ်ႉမႂ်ႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈ။ ဢေႃႈၶႃႈ ပေႃးဝႃႈမႃးထိုင်တီႈၼႆႈယဝ်ႉၼႆၶႃႈၼေႃႈ၊ ဢၼ်ၼႆႉၵေႃႈ မၼ်းတေႁႂ်ႈႁဝ်းၶႃႈလိူၵ်ႈၽႃႇသႃႇၼႆၶႃႈၼေႃႈ၊ continue in selected language ၼႆၶႃႈၼေႃႈ။ ဢဝ်ၽႃႇသႃႇထႆးၵေႃႈလႆႈၼႆၶႃႈၼေႃႈ၊ ၽႃႇသႃႇဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ၊ ယဝ်ႉၵေႃႈတဵၵ်း yes ၼႆၶႃႈၼေႃႈ။ I'm here to help. A little sign in here, a touch of Wi-Fi there, and we'll have your PC ready for all you plan to do. Use your voice or the keyboard along the way, and if you'd like me to stay quiet, ဢေႃႈၶႃႈ မႃးပဵၼ်ၸိူင်ႉၼႆၵေႃႈ ယႃႇတူၵ်းၸႂ်ၼႆၶႃႈၼေႃႈ။ ပႂ်ႉၵမ်းမၼ်းၵေႃႈတေပူၼ်ႉၵႂႃႇႁင်းၵူၺ်းၼႆၶႃႈၼေႃႈ။ If you need an assistive screen reader, ဢေႃႈၶႃႈ ပေႃးဝႃႈယဝ်ႉၵႂႃႇတီႈၼႆႈၵေႃႈ ႁဝ်းၶႃႈလိူၵ်ႈမိူင်းထႆးၼႆၶႃႈၼေႃႈ။ ပေႃးယူႇမိူင်းထႆးၵေႃႈ လိူၵ်ႈမိူင်းထႆးၼႆၶႃႈၼေႃႈ။ ၵေႃႈတဵၵ်း yes ၼႆၶႃႈ။ Your keyboard is set to ဢၼ်ၼႆႉၵေႃႈ လိူၵ်ႈပဵၼ် US ၼႆၶႃႈၼေႃႈ။ Do you also type with another keyboard layout? ၼႆႉၵေႃႈ ႁဝ်းၶႃႈ second keyboard layout ၼႆၶႃႈၼေႃႈ။ ၵေႃႈ add layout ၼႆၶႃႈၼေႃႈ။ လိူၵ်ႈ add တီႈၼႆႈထႅင်ႈၵမ်းၼႆၶႃႈ။ Which language do you want to use for your second keyboard layout? သႂ်ႇလိၵ်ႈထႆးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလိူၵ်ႈ Thailand ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း next ၼႆၶႃႈ။ Which keyboard layout do you want to add? တီႈၼႆႈၵေႃႈ တေပဵၼ် ထႆးၵဵတ်ႉမၼီႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ add layout ၼႆၶႃႈၼေႃႈ။ ၵေႃႈတေမီး ၶီးပွတ်ႉ ထႆးၵပ်းဢင်းၵိတ်ႉ ၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈသႂ်ႇလိၵ်ႈမၢၼ်ႈပႃးၼႆၵေႃႈ သႂ်ႇလိၵ်ႈမၢၼ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈၵေႃႈ သႂ်ႇ ဝၢႆႇၾၢႆႇ ၼႆၶႃႈၼေႃႈ။ ပေႃးမီးၵေႃႈသႂ်ႇၼႆၶႃႈ၊ ပေႃးဢမ်ႇမီးၵေႃႈ ၶၢမ်ႈၵႂႃႇလႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၽႂ်မီးၵေႃႈသႂ်ႇၼႆ၊ ၽႂ်ဢမ်ႇမီးၵေႃႈ တဵၵ်းတီႈ I don't have internet ၼႆ တီႈတၢင်းတႂ်ႈၼႆႉလႆႈၼႆၶႃႈၼေႃႈ။ တီႈၼႆႈၵေႃႈ ၶႃႈတေတဵၵ်း next ၼႆၶႃႈၼေႃႈ။ Mission accomplished. You're all linked up. ဢေႃႈၶႃႈ ပေႃးမႃးတီႈၼႆႈ ႁဝ်းၶႃႈၵေႃႈ တဵၵ်း next ၼႆၶႃႈၼေႃႈ။ Now we have some important setup to do. ဢၼ်ၼႆႉ ၶႃႈတေပိၵ်ႉသဵင်ဝႆႉၵွၼ်ႇၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မၼ်းလၢတ်ႈတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉႁႂ်ႈမၼ်းတင်ႈယဝ်ႉတူဝ်ႈလီငၢမ်းၼႆၶႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆႉၵေႃႈ တေပဵၼ် Windows 10 License Agreement ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ accept တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈၼႆၶႃႈၼေႃႈ၊ သင်ၸိူဝ်ႉႁဝ်းမီးဢီးမေးလ်ၵေႃႈ သႂ်ႇၶဝ်ႈၵႂႃႇလႆႈၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ၊ ႁွတ်ႉမေးလ် ၼႆၶႃႈၼေႃႈ။ တီႈၼႆႈၼႆႉ ၶႃႈဢမ်ႇလႆႈသႂ်ႇၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ယွၼ်ႉပိူဝ်ႈပဵၼ်ၶွမ်းပိူၼ်ႈၼႆလႄႈ ၶႃႈတေဢမ်ႇႁဵတ်းၼႆၶႃႈၼေႃႈ၊ တေဢမ်ႇသႂ်ႇၼႆၶႃႈၼေႃႈ၊ တေထွၼ်ဢွၵ်ႇၵႂႃႇ ထွႆလင်ၵႂႃႇၶိုၼ်းၼႆၶႃႈၼေႃႈ။ သင်ၸိူဝ်ႉပဵၼ်ၶွမ်းတူဝ်ၸဝ်ႈၵဝ်ႇၼႆ ၽႂ်ၶႂ်ႈသႂ်ႇၵေႃႈ သႂ်ႇလႆႈၼႆၶႃႈၼေႃႈ။ ၼႆႉ မိူဝ်ႈၵႆႈ ၶႃႈလႆႈဢဝ်ဢီးမေးလ်ၶွင်ၶႃႈ ႁွတ်ႉမေးလ်ၶွင်ၶႃႈ သႂ်ႇၵႂႃႇၼႆၶႃႈၼေႃႈ။ ပေႃးဝႃႈတီႈတႄႉၼႆၶႃႈၼေႃႈ၊ တီႈၼႆႈၼႆႉ ႁဝ်းၶႃႈထုၵ်ႇလီၶၢမ်ႈၶၼ်ႈတွၼ်ႈ တွၼ်ႈတီႈတေႃႇဝၢႆႇၾၢႆႇၼႆၶႃႈၼေႃႈ။ ႁဝ်းၶႃႈတဵၵ်းၵႂႃႇတီႈဝႃႈ ဢမ်ႇမီးဝၢႆႇၾၢႆႇၼႆၼၼ်ႉၼႃႇ တေလီတီႈသုတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈလႆႈတေႃႇဝၢႆႇၾၢႆႇ မၼ်းၵေႃႈႁႂ်ႈသႂ်ႇဢီးမေးလ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႃႈဢမ်ႇလႆႈၼႆၶႃႈၼေႃႈ။ ၶႃႈၵေႃႈလႆႈဢဝ်ဢီးမေးလ်ၶႃႈသႂ်ႇၵႂႃႇယဝ်ႉ ၸင်ႇၵွႆႈၶိုၼ်းၵႂႃႇဢဝ်ဢွၵ်ႇတီႈလင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉၵေႃႈ မၼ်းႁႂ်ႈႁဝ်းၶႃႈတင်ႈ သၵႅၼ်ႇၼိဝ်ႉမိုဝ်းၼႆၶႃႈၼေႃႈ။ ဢၼ်ၼႆႉ မၼ်းတေမီးၶိူင်ႈသၵႅၼ်ႇၼိဝ်ႉမိုဝ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢမ်ႇသၵႅၼ်ႇယဝ်ႉၼႆၶႃႈၼေႃႈ။ တေတဵၵ်းတီႈ skip for now ၼႆၶႃႈၼေႃႈ။ ၵေႃႈၶၢမ်ႈၵႂႃႇၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ မၢႆလပ်ႉၼႆၶႃႈၼေႃႈ၊ ရႁတ်ႉၽၢၼ်ႇၼႆၶႃႈၼေႃႈ။ တီႈၼႆႈ မၼ်းတေႁႂ်ႈႁဝ်းၶႃႈသႂ်ႇၼႆၶႃႈၼေႃႈ။ ဢမ်ႇသႂ်ႇဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႃႈၵေႃႈတေလႃႇလီသႂ်ႇၵႂႃႇၵွၼ်ႇ ယဝ်ႉၵေႃႈ ၸင်ႇၵွႆႈၵႂႃႇဢဝ်ဢွၵ်ႇတီႈလင်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢူဝ်ႇၶေႇ သႂ်ႇမၢႆလပ်ႉၵႂႃႇသီႇတူဝ်ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ႁဝ်းၶႃႈၵေႃႈ တဵၵ်း yes ၼႆၶႃႈ။ မႃးတီႈၼႆႈၼႆႉ ပဵၼ်မၢႆၾူၼ်းၼႆၶႃႈၼေႃႈ၊ ဢမ်ႇသႂ်ႇၼႆၶႃႈၼေႃႈ။ ၵေႃႈ တီႈၶၢမ်ႈလႆႈၵေႃႈ ၶၢမ်ႈၵႂႃႇၼႆၶႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈသႂ်ႇၵေႃႈ သႂ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်း only save on this PC ၼႆၶႃႈၼေႃႈ၊ ၶၢမ်ႈၵႂႃႇၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈတဵၵ်း next ၵႂႃႇတၢင်းၼႆႉၼႆႉ မၼ်းတေလိင်ႉတၢင်း ဢွၼ်ႇလၢႆးမူတ်ႉ ၼႆၶႃႈၼေႃႈ၊ တၢင်းၼႂ်း ၶလၢဝ်း ၼႆၶႃႈၼေႃႈ၊ ယဝ်ႉၵေႃႈ တၢင်းၼႂ်းၶိူင်ႈၼႆၶႃႈၼေႃႈ၊ မၼ်းတေၶိုၼ်ႈႁႃၵၼ်မူတ်းၼႆၶႃႈၼေႃႈ။ တီႈၼႆႈ Microsoft ႁဝ်းၶႃႈတေဢဝ်ႁႃႉ ဢမ်ႇဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇဢဝ်ၼႆၶႃႈၼေႃႈ၊ ၵေႃႈၶၢမ်ႈၵႂႃႇၵွၼ်ႇ။ တီႈၼႆႈၵေႃႈ တဵၵ်း accept ၼႆၶႃႈ။ တီႈၼႆႈၼႆႉ မၼ်းၵေႃႈၶိုၼ်ႈတၢမ်းၸိုဝ်ႈၼႆၶႃႈၼေႃႈ။ ၼႆႉၶႃႈၵေႃႈတေတိၵ်ႉဢွၵ်ႇမူတ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၸႂ်ႈဢီးမေးလ်ၶွင် ဢမ်ႇၸႂ်ႈၶွမ်းၶႃႈႁဝ်းၼႆၶႃႈၼေႃႈ။ လႄႈဢဝ်ဢီးမေးလ်သႂ်ႇၵႂႃႇၵူၺ်းၼႆၶႃႈၼေႃႈ။ ၵမ်းၵေႃႈတေဢဝ်ဢွၵ်ႇၶိုၼ်းၼႆၶႃႈ။ တီႈၼႆႈၵေႃႈတေလႆႈပႂ်ႉႁႂ်ႈမၼ်းႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၵူၺ်းၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇယုင်ႈသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ ၼႂ်းၵၢၼ်ရီႇသႅတ်ႉ ဝိၼ်းတူဝ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈဢမ်ႇလိူၵ်ႈၽိတ်းတီႈတေႃႇဢိၼ်ႇထိူဝ်ႇၼႅတ်ႉၼႆၵေႃႈ ၶၢမ်ႈၵႂႃႇယဝ်ႉတင်းႁိုင်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၶႃႈလႆႈၵႂႃႇတေႃႇဢိၼ်ႇထိူဝ်ႇၼႅတ်ႉ မၼ်းႁႂ်ႈသႂ်ႇဢီးမေးလ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇၶိုၼ်းလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶလိပ်ႉရီႇသႅတ်ႉ ဝိၼ်းတူဝ်း 10 ၼႆၶႃႈၼေႃႈ။ မူတ်းၵဵင်ႈၼႆၶႃႈၼေႃႈ။ ဢေႃႈၶႃႈ လိူဝ်မွၵ်ႈၵႃႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႂ်း ဒၢႆႉ D ၼႆႉၵေႃႈတေမီးၶေႃႈမုၼ်းယူႇၼႆၶႃႈၼေႃႈ။ ဒၢႆႉ D ၼႆႉ ဢမ်ႇလႆႈလၢင်ႉဢွၵ်ႇၼႆၶႃႈၼေႃႈ။ လၢင်ႉ ဒၢႆႉ ဒရၢႆႉ C မဵဝ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၾၢၵ်ႇထိုင်ၼႆၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ မႂ်ႇသုင်ၶႃႈ။